မႂ်ႇသုင်ၶႃႈ။ ၶႃႈၸိုဝ်ႈ ၼၢင်းၸၢမ်ႁွမ်ၶႃႈ။ ၶႃႈပဵၼ် မေႃသွၼ်တီႈ TYC တႆးယိုတ်းသၼ်ႇတႃႇၶႃႈ။ ၵူၼ်းၼုမ်ႇႁဝ်း ၵမ်ႈၼမ်ၼႆႉ ၵူဝ်ႁူဝ်ႁူတ်း ယၢၵ်ႈႁၼ်လီလႃးပိူၼ်ႈ။ ၵွပ်ႈသင်ၶႃႈ ၶႂ်ႈႁူႉၶႃႈ။ လႆႈဝီႇတီႇဢူဝ်ႇလၢႆၵေႃႉၶႃႈ ၶႂ်ႈမႃးၶႆႈၼႄဝႃႈ ၵူၼ်းၼုမ်ႇႁဝ်းဢႃႈ တေလႆႈႁဵတ်းႁိုဝ် ႁဵတ်းႁႂ်ႈပဵၼ်ၵူၼ်းႁတ်းႁၢၼ်ၶႃႈ။ ၵူၼ်းၼုမ်ႇႁဝ်း ၵမ်ႈၼမ်ၼႆႉ ယင်းမီးတၢင်းယုမ်ႇတူဝ်ၸဝ်ႈၵဝ်ႇ။ ၽွမ်ပႃႈတႆးၵေႃႉ ဢူႈမႄႈပီႈၼွင်ႉဢႃႈ တူဝ်ၸဝ်ႈၵဝ်ႇဢႃႈ ယင်းႁတ်းႁဵတ်းသင် ယင်းႁတ်းၵႃႈထႂ်ႁင်းၵူၺ်းၶႃႈ။ ယဝ်ႉသေဢမ်ႇၵႃး ၵၢၼ်တူင်ႇဝူင်းၵူၼ်းၵေႃႈဢမ်ႇႁူႉ ယင်းပွင်ႇၸႂ်ၵၢၼ်တူင်ႇဝူင်းၵူၼ်း ယင်းမီးလမ်းၵႃႈတႃႇႁူမ်ႈသၢင်ႈႁိမ်ႁွမ်။ ၵွပ်ႈသင်ၶႃႈ ပေႃးၵူၼ်းၼုမ်ႇႁဝ်း ႁၼ်ၵၼ်မႃး တုမ်ၵၼ်မႃး ယိင်းမွႃးၸၢႆးမွႃး ၵမ်ႈၼမ်ၼႆႉ ဢုပ်ႇလွင်ႈတၢင်း ၵႃႇလႄႇ ႁၢင်ႈႁိူင်း ယၵ်ႉတပုင်ႇ တၢင်ႇၼိူဝ်သူဝ်ႇသျႄႇမီႇတီႇယႃႇ ဢုပ်ႇလွင်ႈတၢင်းဢဵၼ်ႇၵဵမ်း လွင်ႈယႃႈမဝ်းၵမ် လွင်ႈၵၢၼ်တူဝ်လွင်ႈ လွင်ႈမဝ်းလွင်ႈသၢဝ် ၵႆႉၶႃႈၶိူဝ်းပိူၼ်ႈ။ ပေႃးတေဢုပ်ႇလွင်ႈၸႂ် ဢုပ်ႇတင်းဝၼ်းတင်းၶိုၼ်းၵေႃႈလႆႈၶႃႈ။ ၸမ်ၸႂ်ၶႃႈ။ ၵူၼ်းၼုမ်ႇႁဝ်း ၵမ်ႈၼမ်ၼႆႉ ယင်းပေႃးၵႆႉဢုပ်ႇၵုမ် လွင်ႈတၢင်း ၵၢၼ်မၢၵ်ႈမီး ၵၢၼ်ၶိူဝ်းမိူင်း ၵၢၼ်ၶိုၼ်ႈယႂ်ႇမႂ်ႇသုင် ၵၢၼ်တူင်ႇဝူင်းၵူၼ်း ပႃးထႅင်ႈ ၵၢၼ်သဵင်ႈဝႆႉလွမ်ႉၸေး ၸိူဝ်းတႃႇတေမီးၽွၼ်းလီတႃႇတူဝ်ႁဝ်းဢႃႈ ႁဝ်းယင်းပေႃးဢုပ်ႇၵၼ်ၶႃႈ။ ၵွပ်ႈၵူၼ်းၼုမ်ႇႁဝ်း ယင်းလဵပ်ႈႁဵၼ်းၼႆႉ ႁဝ်းယင်းမီးၵႂၢမ်းတႃႇတေတၢၼ်ႈလွင်ႈတၢင်းၸေးၶႃႈ။ ၵူၼ်းၼုမ်ႇႁဝ်းဢႃႈ ၵူႈဝၼ်းၵူႈဝၼ်းၼႆႉ ႁဝ်းၵႆႉၵႂႃႇတုမ်ႉတိူဝ်ႉ ႁဝ်းၵႆႉၵႂႃႇႁဵတ်းၵၢၼ်မဵဝ်း ၸိူဝ်းမီးၽွၼ်းလီတႃႇႁဝ်းဝႆႉၵႄႈၶႃႈ။ တႃႇႁဝ်းၶိုၼ်ႈယႂ်ႇမႂ်ႇသုင်ၼႆၵေႃႈ ဢိင်ပိုင်ႈၼိူဝ် လင်ၶေႃႈၵႂၢမ်းႁဝ်း ႁဝ်းတၢၼ်ႈၵၼ်သင် ႁဝ်းဢုပ်ႇၵၼ်သင်လၢႆၵေႃႈ လမ်ႇလွင်ႈတႄႉတႄႉၶႃႈ။ ပေႃးၵႂႃႇလဵပ်ႈႁဵၼ်းၵူၼ်းၶိုၼ်ႈယႂ်ႇမႂ်ႇသုင်ၸိူင်ႉၼႆၵေႃႈ ၶဝ်ၵႆႉဢုပ်ႇၵၼ် ၵၢၼ်ပဵၼ်ၽွၼ်းလီတႃႇၵူၼ်းတင်းၼမ်သေ တႃႇတူဝ်ၸဝ်ႈၵဝ်ႇၶႃႈ။ ပေႃးႁဝ်းလဵပ်ႈႁဵၼ်းလမ်လမ်ၵေႃႈ ႁဝ်းတေမေႃတၢၼ်ႈမႃးလမ်လမ်။ ပေႃးႁဝ်းလဵပ်ႈႁဵၼ်းၵေႃႈ ႁဝ်းတေမေႃဢုပ်ႇၵၼ်ၶႃႈ။ ႁဝ်းတေပဵၼ်ၵူၼ်းႁူဝ်ႁူတ်း ၵွပ်ႈလၢႆ ၶႂ်ႈပၼ်လၢႆးတၢင်း ၵူၼ်းၼုမ်ႇႁဝ်းၵူႈၵေႃႉၶႃႈ။ လူလိၵ်ႈလမ်လမ် လူႁႂ်ႈမၼ်းပွင်ႇပွင်ႇ ၵႂႃႇၶိုၼ်ႈပၢင်သွၼ် မဵဝ်းတီႈၵႂႃႇၵမ်ႉၸွႆႈလႆႈ ၸူဝ်ႈပၢၼ်သုင် ယဝ်ႉဝႄႈ ႁဵတ်းတူၺ်းတူဝ်တူဝ် ႁႃတူဝ်ထုၵ်ႇလမ်လမ်ၶႃႈ။ မီးလွင်ႈၶွင်ႉၶမ်သင်မႃးၵေႃႈလီဢေႃႈ ယႃႇပေယွမ် ယႃႇပေယွမ်ငၢႆႈငၢႆႈၶႃႈ။ ယွမ်းပႅတ်ႈၵၢၼ်လႄႇၵၢၼ်မူၼ်ႈသိူဝ်း ၸိူဝ်းမီးၽွၼ်းလီတႃႇတူဝ်ၸဝ်ႈၵဝ်ႇလမ်လမ်ၶႃႈ။ ၵမ်းလိုၼ်းသုတ်း ၶႂ်ႈၽၢၵ်ႇၶေႃႈၵႂၢမ်းဝႃႈ ဢၼ်ၶႂ်ႈလႆႈႁဵတ်းႁႂ်ႈပဵၼ် မဵဝ်းပဵၼ်ၶဵၼ် ယႃႇၶႂ်ႈတိူဝ်ႉ။ ႁႂ်ႈၵူၼ်းၼုမ်ႇႁဝ်းၵူႈၵေႃႉ ပဵၼ်ၵူၼ်းဢွင်ႇပေႉ ၵူၼ်းဢွင်ႇမၢၼ် ၵူၼ်းႁၵ်ႉႁၢၼ် ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။